ဢႃႇပုမ်ႇ သထေးၶီႈထီႇ။ မိူဝ်ႈပွင်ႈၼိုင်ႈႁိုင်မႃးယဝ်ႉၼၼ်ႉ ႁိမ်းၶႅပ်ႇဝဵင်းၼၼ်ႉ မီးမူႇဝၢၼ်ႈဢၼ်ၼိုင်ႈ ဢၼ်မီးလွင်ႈၶိုၼ်ႈယႂ်ႇဝႆႉယူႇတၢၼ်ႇတၢၼ်ႇ။ ၼႂ်းမူႇဝၢၼ်ႈၼၼ်ႉသမ်ႉ မီးဝႆႉသထေးၶီႈထီႇၵေႃႉၼိုင်ႈယဝ်ႉ။ လုင်းသထေးၵေႃႉၼႆႉ ၶီႈထီႇၼႃႇ ဢမ်ႇၸႂ်ႉဢမ်ႇၸၢႆႇ ဢမ်ႇလူႇဢမ်ႇတၢၼ်းသင်။ မိူဝ်ႈမီးၵူၼ်းႁိမ်းႁိူၼ်းမႃးၸူဝ်းမၼ်းၵႂႃႇလႄႇ ၵႂႃႇၵိၼ်ၶဝ်ႈတၢင်းၼွၵ်ႈၵေႃႈဝႃႈ ၵႂႃႇပိူင်ငိုၼ်းပိူင်တွင်းၵူၺ်းဢေႃႈ။ ပိူၼ်ႈၸူဝ်းၵႂႃႇလူႇၵႂႃႇတၢၼ်း ၵႂႃႇႁႃတႃႇၼပႃႇရမီႇၼႆၵေႃႈဝႃႈ ဢမ်ႇယၢမ်ႈႁၼ်ၵုသူဝ်ႇႁေပွၵ်ႈႁႃႉ။ ဢမ်ႇၸႂ်ႈလွင်ႈၸႂ်မဵဝ်းမၼ်း သုမ်းငိုၼ်းလၢႆလၢႆၵူၺ်း ၵဵပ်းဝႆႉတႃႇတေလီလႃႈၼႆယူႇ။ လုင်းသထေးၵေႃႉၼႆႉ ဢမ်ႇမီးလုၵ်ႈမီးမေး မၼ်းၵူၺ်းလဵင်ႉမႃဝႆႉတူဝ်ၼိုင်ႈသေ မီးၵူၼ်းၸႂ်ႉၵေႃႉၼိုင်ႈယဝ်ႉ။ ၽွင်းမိူဝ်ႈမီးဢူၺ်းၵေႃႉမၼ်းမႃးလႄႇမၼ်းၵေႃႈ ၵူဝ်ပိူၼ်ႈမႃးၵူႈမႃးယိမ်ငိုၼ်းမၼ်းလႄႈ ဝႆႉမႃႇၼတေႃႇပိူၼ်ႈသေ ယူႇႁင်းမၼ်းၸိူင်ႉၼၼ်ယဝ်ႉ။ ဢၼ်ပဵၼ်လုင်းသထေးၵေႃႉၼႆႉ ဢဝ်ငိုၼ်းၶမ်းတီႈမၼ်းႁႃမႃးလႆႈၸဵမ်မိူဝ်ႈၼုမ်ႇတေႃႇပေႃးထဝ်ႈၼႆႉ မၼ်းဢဝ်ၵႂႃႇၽင်ဝႆႉၼႂ်းလိၼ် သမ်ႉပေႃးႁွပ်ႈႁိူၼ်းမၼ်းဝႆႉယူႇယဝ်ႉ။ ပေႃးထိုင်မႃးသွင်သၢမ်ဝၼ်း တင်းမႃဢွၼ်ႇမၼ်းသေ တေဢွၼ်ၵၼ်မႃးၶုတ်းတူၺ်းငိုၼ်းၶမ်းမၼ်းၼိုင်ႈပွၵ်ႈ ၼင်ႇႁိုဝ်မၼ်းပေႃးတေမၼ်ႈၸႂ်ဝႃႈ ငိုၼ်းၶမ်းဢွၼ်ႇမၼ်းၼၼ်ႉ ဢမ်ႇလႆႈႁၢႆၵႂႃႇလႂ်။ ၽွင်းယၢမ်းၼၼ်ႉ ၸွမ်းၼင်ႇမၼ်းပဵၼ်ၵူၼ်းထဝ်ႈ သမ်ႉၶီႈလူင်ၶီႈလိုမ်းလႄႈ မႃဢွၼ်ႇမၼ်း ၸွင်ႇႁဝ်ႇႁဝ်ႇၶုတ်းၶုတ်းယၢႆးယၢႆး မၼ်းၵေႃႈဝႃႈ မႃမၼ်းပဵၼ်သင်ၼႆယူႇ။ တီႈတႄႉမၼ်းယဝ်ႉ မၼ်းၵႂႃႇၽင်ၵၢင်းသႅင်မၼ်းဝႆႉသေ လိုမ်းတီႈမၼ်းလႄႈ မႃဢွၼ်ႇၼၼ်ႉ ၸွင်ႇၶုတ်းၼႄပၼ်မၼ်းယဝ်ႉ။ မၼ်းၵေႃႈ ယိၼ်းၸူမ်းသိူဝ်းၸႂ်ၼႃႇ တီႈမီးမႃလီလၵ်းလႅမ်ၸိူင်ႉၼင်ႇၼၼ်။ လုင်းသထေးၵေႃႉၼႆႉ ငိုၼ်းၶမ်းမၼ်းသမ်ႉမီးၼမ်ဝႆႉလႄႈ ထၢၼ်ႈပေႃးလႆႈၽင်ဝႆႉပဵၼ်လၢႆလၢႆတီႈ ၼင်ႇႁိုဝ်ပေႃးတေဢမ်ႇလိုမ်းတီႈၽင်မၼ်းထႅင်ႈၼၼ်ႉ လုင်းသထေးၸွင်ႇဢဝ်ငိုၼ်းၶမ်းတီႈမၼ်းမီးၼၼ်ႉ ၵႂႃႇၶၢႆပႅတ်ႈမူတ်းမူတ်းသေ သိုဝ်ႉဝႆႉပဵၼ်တႅင်ႈၶမ်းပုတ်းလဵဝ်ဢဝ်ယဝ်ႉ။ တႄႇဢဝ်ၼၼ်ႉမႃး ဢၼ်ပဵၼ်တႅင်ႈၶမ်းမၼ်းၼၼ်ႉၵေႃႈ မီးပုတ်းလဵဝ်သေ တေလႆႈၽင်တီႈလဵဝ်ၵူၺ်း ငၢႆႈတႃႇမႃၶုတ်းၸႅတ်ႈတူၺ်းထႅင်ႈလူးၵွၼ်ႇၼႆယဝ်ႉ။ ၽွင်းမိူဝ်ႈမၼ်းတေၽင်လိၼ်ၼၼ်ႉၵေႃႈ ဝၢႆႇသၢႆႉဝၢႆႇၶႂႃ ၵူဝ်မီးၵူၼ်းမႃးႁၼ်မၼ်းထႅင်ႈဝႃႈၼႆ။ ႁဵတ်းၼၼ်သေ တင်ႈတႄႇဝၼ်းၼၼ်ႉမႃး လုင်းသထေးၼႆႉ တေၵႂႃႇၶုတ်းတူၺ်းၶမ်းမၼ်းယူႇၵူႈဝၼ်းၵူႈဝၼ်းယဝ်ႉ။ မီးဝၼ်းၼိုင်ႈ လိူၵ်ႈဢမ်ႇလႄႇ ဢၼ်ပဵၼ်ၵူၼ်းၸႂ်ႉမၼ်းၼၼ်ႉ မႃးႁၼ်မႅၼ်ႈၽွင်းမၼ်းတိုၵ်ႉၶုတ်းယူႇၼၼ်ႉ။ ပေႃးဝႃႈလုင်းသထေးပူၼ်ႉၵႂႃႇယဝ်ႉၵေႃႈ ၵူၼ်းၸႂ်ႉမၼ်းၼၼ်ႉ ၼႅတ်ႈမႃးလၵ်ႉၶုတ်းဢဝ်ၶမ်းမၼ်းသေ ၼႅတ်ႈပၢႆႈဢွၵ်ႇႁိူၼ်းမၼ်းၵႂႃႇပႅတ်ႈယဝ်ႉ။ ၽိူဝ်ႇထိုင်ၵၢင်ၼႂ်မိူင်းလႅင်းမႃးထႅင်ႈဝၼ်းၼိုင်ႈ လုင်းသထေးၵေႃႈ မႃးၶုတ်းတူၺ်းၶမ်းမၼ်းထႅင်ႈသေ မိူဝ်ႈၶုတ်းယဝ်ႉဢမ်ႇမီးသင်ၵေႃႈ ႁူႉတူၵ်းၸႂ်ယူႇဢမ်ႇႁၢင်ႉယဝ်ႉ။ တႄႇဢဝ်ဝၼ်းၼၼ်ႉမႃး လုင်းသထေးၵေႃႈ ဢမ်ႇၵိုတ်းလိူဝ်သင်ယဝ်ႉ။ ငိုၼ်းၶမ်းတီႈႁႃမႃးၸဵမ်လဵၵ်ႉၸဵမ်ၼုမ်ႇၵေႃႈ ထုၵ်ႇပိူၼ်ႈလၵ်ႉဢဝ်ၵႂႃႇမူတ်းသေ တူဝ်မၼ်းၵေႃႈထဝ်ႈမႃးတိၵ်းတိၵ်း တင်းပွင်ႉတင်းႁႆႈၼႄၵူၼ်းႁိမ်းႁိူၼ်းမၼ်းၼၼ်ႉယူႇ။ ၵူၺ်းၵႃႈ ထိုင်တေပဵၼ်ၼၼ်မႃးသေၵေႃႈ ဢမ်ႇမီးၽႂ်ၸွႆႈမၼ်းလႆႈ။ ၵူၼ်းႁိမ်းႁိူၼ်းမၼ်းၸိူဝ်းၼၼ်ႉၵေႃႈဝႃႈ လုင်းၵေႃႈဢဝ်မၢၵ်ႇႁိၼ်ၵႂႃႇၽင်ဝႆႉသေ ဝူၼ်ႉဝႃႈမၼ်းပဵၼ်တႅင်ႈၶမ်းၼႆလႄႈ ယွၼ်ႉပိူဝ်ႈလုင်းဢမ်ႇလူဝ်ႇၸႂ်ႉၸၢႆႇမၼ်းယူႇယဝ်ႉလူး ၼႆႁင်းမၼ်းယူႇယဝ်ႉ။ ဢႃႇပုမ်ႇပွတ်းဢွၼ်ႇႁဝ်းၶႃႈ သုတ်းယဝ်ႉၵႂႃႇတီႈၼႆႈယဝ်ႉၶႃႈ။